မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 8 လိူၼ်တီႇသႅမ်ႇပႃႇ ပီ 2025 ၶႃႈၼႃႈ။ ၶၢဝ်းယၢမ်းႁူဝ်ၶမ်ႈ 6 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇ ၶၢဝ်ႇဢၼ်ၶိုၵ်ႉၶၵ်ႉလႄႈ ဢၼ်လိုဝ်းလင်ယူႇတင်းဝၼ်း ဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ၶၢဝ်ႇဢၼ်ပဵၼ်ပၢင်တိုၵ်း ၼႂ်းၵႄႈသွင်မိူင်းၶႃႈၼႃႈ၊ မိူင်းထႆးလႄႈ မိူင်းၵမ်ႇပူးၶျႃး တႄႇပိုတ်းယိုဝ်းၵၼ်ၵႂႃႇထႅင်ႈ ဝႃႈၼႆၶႃႈ။ ပၢင်တိုၵ်းၼႆႉလႄႈ တႄႇပိုတ်းယိုဝ်းၵႂႃႇ ၵၢင်ၼႂ်ၸဝ်ႉၼႆႉ ၽွင်းယၢမ်းၵၢင်ၼႂ် 7 မူင်း ဝႃႈၼႆၶႃႈ။ လွင်ႈတၢင်းမၼ်းတႄႉၵေႃႈ ၸွမ်းၼင်ႇႁဝ်းၶႃႈလႆႈႁူႉလႆႈငိၼ်းမႃး လၢႆပွၵ်ႈလၢႆၵမ်းၶႃႈ၊ ၶဵင်ႈၶႅင်ၵၼ်မႃး တင်းသွင်ၽၢႆႇႁိုင်ၼႃႇၶႃႈၼႃႈ။ တိုၵ်းဢဝ်ငမ်းယဵၼ်ၵၼ်ဝႆႉၵေႃႈ မီးမွၵ်ႈ 2 လိူၼ်ၵူၺ်းၼႆၶႃႈၼေႃႈ။ လူၺ်ႈမီး ၶိင်းတေႃႇၼႄႇထရမ်ႉ ဢၼ်ပဵၼ်ၸွမ်ၸိုင်ႈလူင် မိူင်းဢမေႇရိၵႃး မႃးဢုပ်ႇဢူဝ်းငူမ်းၺီႉ ယူႇၼႂ်းၵၢင်သေၵေႃႈ ႁႂ်ႈၶဝ်သွင်မိူင်း လူင်းလၢႆးမိုဝ်းၵိုတ်းယိုတ်းပၢင်တိုၵ်းၵႂႃႇ ဝၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ယူႇတီႈၽၢႆႇထႆး ပိူၼ်ႈၽၢဝ်ႇဢွၵ်ႇမႃးဝႃႈ ၽၢႆႇၶမ်ႇပူးၶျႃး ပူၼ်ႉပႅၼ်မႃးလၢႆပွၵ်ႈလၢႆၵမ်း ၼႆၵေႃႈ ၵမ်းၼႆႉသမ်ႉ ထိုင်တီႈႁဵတ်းႁႂ်ႈပႃးတပ်ႉပၢင်သဝ်းထႆး ဢၼ်မီးၸွမ်းလႅၼ်လိၼ်ၼၼ်ႉ ၼိုင်ႈတီႈႁဵမ်ၵႃး လႆႈႁဵတ်းႁႂ်ႈပႃးသိုၵ်းႁၢၼ်လူႉတၢႆၼိုင်ႈၵေႃႉ မၢတ်ႇၸဵပ်းထိုင်သၢမ်ၵေႃႉၼႆလႄႈ ၸင်ႇလႆႈပိုတ်းယိုဝ်းၵႂႃႇ ဝႃႈၼႆၶႃႈ။ ၵၢင်ၼႂ်ၼႆႉတႄႉၵေႃႈ လႆႈတႄႇဢဝ်ႁိူဝ်းမိၼ်တပ်ႉသိုၵ်းၶႃႈၼႃႈ ႁိူဝ်းမိၼ်တိုၵ်းသိုၵ်း ဢွၵ်ႇမိူဝ်းပွႆႇမၢၵ်ႇသႂ်ႇၽၢႆႇၵမ်ႇပူးၶျႃး။ တေႃႇထိုင်ယၢမ်းလဵဝ်ၼႆႉၵေႃႈ ယင်းတိုၵ်ႉပဵၼ်ပၢင်တိုၵ်းၸွမ်းလႅၼ်လိၼ်ၸိူဝ်းၼႆႉ လၢႆပႃႈလၢႆၽၢႆႇ လၢႆတီႈလၢႆတၢင်း ႁဵတ်းႁႂ်ႈၵူၼ်းမိူင်းႁူဝ်သႅၼ် ၸမ်ႁူဝ်လၢၼ်ႉၵေႃႉမႃးၼေႃႈ ၼႆၶႃႈၼေႃႈ။ လႆႈပၢႆႈၽေးသိုၵ်းဝႆႉ ယၢမ်းတေႃႈလဵဝ် ဝႃႈၼႆၶႃႈ။ လိူဝ်ၼၼ်ႉဢမ်ႇၵႃး ၽၢႆႇလူင်ပွင်ၸိုင်ႈၵေႃႈ ပိုၼ်ၽၢဝ်ႇဢွၵ်ႇမႃးပႃးထႅင်ႈဝႃႈ ႁႂ်ႈဢိုတ်းဝႆႉႁူင်းႁဵၼ်း ဢၼ်မီးၸွမ်းလႅၼ်လိၼ် ထႆးလႄႈၵမ်ႇပူးၶျႃးၸိူဝ်းၼႆႉ မီးၵႂႃႇ 641 လင်ယဝ်ႉ ဝႃႈၼႆၶႃႈ။ လႆႈဢိုတ်းဝႆႉႁူင်းႁဵၼ်း သင်ၸိူဝ်ႉဝႃႈ ငဝ်းလၢႆးၼိမ်တဵင်ႈမႃးမိူၼ်ၵဝ်ႇ ၸင်ႇႁႂ်ႈၽုၺ်ႇၶိုၼ်း ဝႃႈၼႆၶႃႈၼႃႈ။ ၼႆႉၵေႃႈပဵၼ်ၶၢဝ်ႇဢၼ်လိုဝ်းလင်ယူႇတင်းဝၼ်း တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ။ တေႃႇထိုင်ယၢမ်းလဵဝ်ၼႆႉၵေႃႈ ယင်းတိုၵ်ႉလႆႈႁၼ်ၽၢႆႇထႆးၶဝ် ပိုၼ်ၽၢဝ်ႇဢွၵ်ႇမႃးယူႇဝႃႈ ၵူၼ်းဢၼ်ၸိူဝ်းယူႇၸွမ်း တေလႆႈဝႃႈ ၸႄႈတွၼ်ႈ တရၢတ်ႇၼႆၶႃႈၼေႃႈ ၸွမ်းႁိမ်းႁွမ်းၸိူဝ်းၼၼ်ႉၼႆၵေႃႈ ႁႂ်ႈၾၢင်ႉ ႁႂ်ႈႁႃတီႈလွတ်ႈၽေးယူႇသဝ်းဝႆႉ ဝႃႈၼႆၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ်ၵေႃႈ လီထုၵ်ႇလီၾၢင်ႉၶႃႈၼႃႈ။ ဢၼ်ယူႇၸွမ်းလႅၼ်လိၼ် ဢၼ်ဢမ်ႇပေႃးႁၢင်ႇၵႆၵၼ်တင်းပၢင်တိုၵ်းၸိူဝ်းၼၼ်ႉၵေႃႈ ၶႅၼ်းတေႃႈငိူင်ႉဝႆႉဝႆႉဢွၼ်တၢင်းၶႃႈၼႃႈ တႃႇလွင်ႈလွတ်ႈၽေးတူဝ်ၵဝ်ႇၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇပၢင်တိုၵ်းၶႃႈ။ ၵမ်းၼႆႉ ႁဝ်းၶႃႈသိုပ်ႇမႃးထွမ်ႇထႅင်ႈ မီးၶၢဝ်ႇ သျၢၼ်းၼိဝ်း ၽူႈတွႆႇႁွၵ်ႈတႅမ်ႈမႃးၽၢႆႇမၢၼ်ႈၶႃႈၼႃႈ။ ၵူၼ်းၼုမ်ႇတႆးလႅမ်ၵေႃႉၼိုင်ႈ ၺႃးယွပ်းၶျေႃးႁေၵေႃႈ ႁွင်ႉၵႂႃႇႁဵတ်းသိုၵ်း တီႈဝဵင်းၽႃဢၢၼ်ႇ ထိုင်တီႈလႆႈလူႉတၢႆၵႂႃႇ ဝႃႈၼႆၶႃႈ။ တီႈၸႄႈဝဵင်းႁူမ်ႈမၢၵ်ႇလၢင်းၼႆႉ မိူဝ်ႈပူၼ်ႉမႃးၼၼ်ႉၼႆၶႃႈၼႃႈ တေမီးၵူၼ်းၼုမ်ႇတႆးၼႆၶႃႈၼေႃႈ ဢႃႇယု 25 ပီ ယူႇသဝ်းတီႈဝၢၼ်ႈၵေႃးယႃး ဝႃႈၼႆၶႃႈ။ ၽွင်းယၢမ်းၼင်ႇၼၼ်ၼၼ်ႉ တိုၵ်ႉၵႂႃႇဢႅဝ်ႇလႄႇၸွမ်းတႆးၵေႃႉမၼ်းႁေ ၺႃးၸုမ်းၶွမ်ႇသျိၼ်ႇသိုၵ်းမၢၼ်ႈၶဝ် တိုၵ်ႉႁွင်ႉပေႃႇတႃႇၼႆၶႃႈၼႃႈ။ ၵမ်ႈၽွင်ႈၵေႃႈ တေၸႂ်ႉဝႃႈယွပ်းပေႃႇတႃႇ ပေႃးမိူင်းႁဝ်းၶႃႈတႄႉၵေႃႈ ႁွင်ႉဝႃႈႁႃယွပ်းၶျေႃးၼၼ်ႉၶႃႈၼႃႈ။ ၽွင်းယၢမ်းၼင်ႇၼၼ်ၼၼ်ႉ ယွပ်းၵႂႃႇပႃးမၼ်းၸၢႆး ဝႃႈၼႆၶႃႈၼႃႈ။ တႆးၵေႃႉမၼ်းတႄႉၵေႃႈ လႅၼ်ႈပၢႆႈႁေ လွတ်ႈၽေးၵႂႃႇ မၼ်းၸၢႆးပႃးၵႂႃႇ သူင်ႇၵႂႃႇၽႅဝ်ထိုင်မိူင်းၽႃဢၢၼ်ႇ ဝဵင်းၽႃဢၢၼ်ႇ မိူင်းယၢင်းၽိူၵ်ႇၼႆၶႃႈၼေႃႈ။ လႆႈၵႂႃႇသွၼ်ၵၢၼ်သိုၵ်းတီႈၼၼ်ႈ ဝႃႈၼႆၶႃႈ။ ၵမ်းၼႆႉ ၵူၼ်းႁိူၼ်းၶဝ်ၵေႃႈ တေလႆႈဝႃႈပဵၼ်ႁိူၼ်းဢၼ်ၶႅၼ်းၸႂ်ၼၼ်ႉၶႃႈၼႃႈ။ ႁႃငိုၼ်းႁႃတွင်း ႁႂ်ႈႁႃထုတ်ႇၶိုၼ်းလုၵ်ႈၸၢႆးၶဝ် တေႃႇထိုင်လႆႈသဵင်ႈငိုၼ်းထိုင် 500 သႅၼ် ဝႃႈၼႆၶႃႈ။ ၶၢဝ်းယၢမ်းဢၼ်မၼ်းၸၢႆးထုၵ်ႇယွပ်း တေႃႇထိုင်တေႃႈလဵဝ် ဝၢႆးသွၼ်ၵၢၼ်သိုၵ်းယဝ်ႉၼႆႉ မီးယူႇမွၵ်ႈ 7 လိူၼ်ယဝ်ႉ ဝႃႈၼႆၶႃႈၼႃႈ။ တႃႇတေလႆႈၶိုၼ်းမၼ်း တူဝ်မၼ်းၸၢႆးၼႆႉၵေႃႈ ၽၢႆႇ တေလႆႈဝႃႈလႆႈမွၼ်းငိုၼ်း တႃႇတေလႆႈမႃးၶိုၼ်းၵေႃႈ မီးမွၵ်ႈ 500 သႅၼ်ယဝ်ႉ ငိုၼ်းၵေႃႈသွင်ႇမူတ်းယဝ်ႉၼႆၶႃႈ။ ၽိူဝ်ႇထိုင်တီႈတေလႆႈပွၵ်ႈၶိုၼ်းယဝ်ႉ ၽၢႆႇတပ်ႉသိုၵ်းမၢၼ်ႈ ဢွၵ်ႇမႃးလၢတ်ႈဝႃႈ မၼ်းၸၢႆး လႆႈလူႉတၢႆၵႂႃႇယဝ်ႉ မိူဝ်ႈဝၼ်းထီႉ 2 လိူၼ်တီႇသႅမ်ႇပႃႇ ပူၼ်ႉမႃးၼႆႉၶႃႈ။ လူၺ်ႈတၢင်းပဵၼ်ၶႆႈဝတ်းယႂ်ႇ ဝႃႈၼႆၶႃႈၼေႃႈ။ တၢင်း ၵမ်ႈၽွင်ႈၵေႃႈ တေႁူႉၸၵ်းဝႃႈပဵၼ် တၢင်းပဵၼ်ၼၢဝ်ၼူၵ်ႉၼႆၶႃႈၼႃႈ။ တၢင်းပဵၼ်ၶႆႈဝတ်းယႂ်ႇႁေ လႆႈလူႉတၢႆၵႂႃႇယဝ်ႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢၼ်လီမွင်ၸႂ်ထႅင်ႈႁူဝ်ၼိုင်ႈၶႃႈၼႃႈ။ ၵမ်းၼႆႉ မႃးထွမ်ႇထႅင်ႈၶႃႈ ၶၢဝ်ႇ ၽႃႇမႃႇထၢဝ်ႇ ႁူမ်ႈဝႃႈပဵၼ်ပၢင်တိုၵ်းၵၼ် ၼႂ်းၵႄႈသွင်မိူင်း မိူင်းထႆးလႄႈ မိူင်းၵမ်ႇပူးၶျႃးၼႆသေတႃႉ ၵူၼ်းမိူင်းၵမ်ႇပူးၶျႃးၶဝ် တေသိုပ်ႇၶႄႉသဵင်ႈၼႂ်းပၢင် ၶႄႉသဵင်ႈသီးၵဵမ်းၵႂႃႇ ဝႃႈၼႆၶႃႈၼႃႈ။ ပၢင် တေလႆႈဝႃႈ ၶႄႉသဵင်ႈလဵၼ်ႈဢဵၼ်ႁႅင်း သီးၵဵမ်း ပီၼႆႉၼႆႉ ၵမ်းထူၼ်ႈ 33 ၶႃႈၼႃႈ ၸတ်းႁဵတ်းၵႂႃႇတီႈမိူင်းထႆးၶႃႈ။ မိူင်းထႆးပဵၼ်ၸဝ်ႈႁိူၼ်းၼႆႉၵေႃႈ ႁပ်ႉပိုတ်ႇႁဵတ်းၵႂႃႇ။ ပၢင်လဵၼ်ႈဢဵၼ်ႁႅင်းတႄႉၵေႃႈ တေမီးလၢႆပႃႈလၢႆၽၢႆႇ ၵမ်ႈၽွင်ႈဝႃႈ ၸိူင်ႉၼင်ႇ ပၢင်ပိတ်ႉမၢၵ်ႇၼင် ဢၼ်ပိတ်ႉၵႂႃႇတီႈၵဵင်းမႂ်ႇၵေႃႈမီး ၵမ်ႈၼမ်ၵေႃႈ တေၵႂႃႇတီႈ ၵုင်းထဵပ်ႈ ၶျူၼ်းပူႇရီႇ လၢႆတီႈလၢႆတၢင်းၶႃႈၼေႃႈ။ ယွၼ်ႉပိူဝ်ႈမၼ်းမီးလၢႆလၢႆမိူင်း မႃးၶဝ်ႈႁူမ်ႈၶႄႉသဵင်ၵၼ်ၵႂႃႇ။ ၵဵဝ်ႇလူၺ်ႈလွင်ႈၼႆႉႁေ ၽၢႆႇၶမ်ႇပူးၶျႃးၵေႃႈ တေဢမ်ႇၵိုတ်းယင်ႉ တေသိုပ်ႇၶဝ်ႈၶႄႉသဵင်ၼႂ်းပၢင်လဵၼ်ႈ ပၢင်ၶႄႉသဵင်သီးၵဵမ်းၵႂႃႇၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ ၽွင်းယၢမ်းမိူင်းထႆးၵေႃႈ သုၵ်ႉသၵ်ႉလႄႈ ႁိမ်းလႅၼ်လိၼ်ထႆးလႄႈမၢၼ်ႈၼႆႉ လွင်ႈၸႃႇၽႅၼ်ႇ ၸိုဝ်ႈသဵင်လိုဝ်းလင်ယူႇၼႆႉ ဝႃႈၼႆၶႃႈ။ သွင်ၸိုင်ႈမိူင်း ႁူဝ်ပဝ်ႈ ၶွမ်ႇသျိၼ်ႇသိုၵ်းမၢၼ်ႈ ၶိၼ်းမိၼ်းဢွင်ႇလၢႆႇ ႁူပ်ႉထူပ်းၵၼ်တင်း ၽွင်းလူင်ၽၢႆႇၼွၵ်ႈမိူင်း မိူင်းထႆးၼႆၶႃႈၼေႃႈ သီႇႁသၵ်ႉ ၽွင်းၵဵတ်ႇၵႅဝ်ႈၼႆၶႃႈၼေႃႈ ႁူပ်ႉထူပ်းၵၼ်တင်း ဢၼ်ပဵၼ်ၸွမ်ၽွင်းလူင်ၼွၵ်ႈမိူင်း ၽၢႆႇမိူင်းထႆး ဝႃႈၼႆၶႃႈ။ တေႁူပ်ႉထူပ်းၵၼ်ၵႂႃႇၼႆႉတႄႉၵေႃႈ ဢုပ်ႇၵုမ်ၵၼ်ဝႃႈ လွင်ႈဝႃႈတေႁူမ်ႈပွင်ၵၼ်သေၵေႃႈ တႃႇႁႂ်ႈလွင်ႈႁူမ်ႇလူမ်ႈတင်းသွင်ၸိုင်ႈမိူင်း တိူဝ်းၶႅမ်ႉလႅပ်ႈ တေၽဵဝ်ႈပႅတ်ႈလွင်ႈယႃႈမဝ်းၵမ် ၽဵဝ်ႈမူၺ်ႉယႃႈမဝ်းၵမ် ၽဵဝ်ႈမူၺ်ႉပႃးလွင်ႈၵၢၼ်ၸႃႇၽႅၼ်ႇၸိူဝ်းၼႆႉ ဝႃႈၼႆၶႃႈ။ ယဝ်ႉၵေႃႈ ဢုပ်ႇၵၼ်ပႃးလွင်ႈတေဢဵၼ်းပိုတ်ႇၶူဝ်မၢႆ 2 မျႃႉဝတီႇ မႄႈသွတ်ႇၶိုၼ်း ဝႃႈၼႆၶႃႈၼႃႇ။ ၼၼ်ႉၵေႃႈပဵၼ်ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ။ ပီႈၼွင်ႉၶဝ် ဢၼ်ယူႇသဝ်းတၢင်းမျႃႉဝတီႇ ဢၼ်ၸိူဝ်းၶႂ်ႈၵႃႉၶၢႆ ၸိူဝ်းၼၼ်ႉၵေႃႈ မၼ်းတေပိုတ်ႇၽုၺ်ႇၶိုၼ်းဢဝ်ၼႆၵေႃႈ လႆႈဝႃႈပဵၼ်ၶၢဝ်ႇလီၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ မၼ်းၽုၺ်ႇပၼ်တၢင်းၼိုင်ႈၼႆၵေႃႈ ပီႈၼွင်ႉၶဝ် ဢၼ်ယူႇသဝ်းၼႂ်းမိူင်းၼႆႉၵေႃႈ တေဢမ်ႇပေႃးလႆႈသိုဝ်ႉၵိၼ်ၵႃႈ ၼၼ်ႉၶႃႈၼႃႇ။ ၶႃႈလႆႈမုင်ႈမွင်းဝႃႈၼင်ႇၼၼ်ၶႃႈၼေႃႈ။ ပေႃးၸဵဝ်းၽုၺ်ႇပၼ်ၵေႃႈလီၶႃႈၼႃႇ။ ယၢမ်းတေႃႈလဵဝ် မိူင်းႁူမ်ႈတုမ်မျၢၼ်ႇမႃႇ တၢင်းလႂ်ၵေႃႈပိၵ်ႉ တၢင်းလႂ်ၵေႃႈဢိုတ်း ႁေၵေႃႈ ၶွၼ်ႇမၼ်းၵေႃႈၵျၢမ်း ပုပ်ႉမႃးၶၢႆတေႃႇၵူၼ်းမိူင်းႁဝ်းၶႃႈၵေႃႈ လႆႈသိုဝ်ႉၵိၼ်ၵႃႈ။ မၼ်းၽွၼ်းယွၼ်ႉမၼ်းၼႆႉ မၼ်းမႃးတိူဝ်ႉၵူၼ်းမိူင်းႁဝ်းတိၵ်းတိၵ်းၼၼ်ႉၶႃႈၼႃႇ။ ၼႆႉၵေႃႈလႆႈဝႃႈၶၢဝ်ႇလီႁူဝ်ၼိုင်ႈၶႃႈၼေႃႈ။ ၵဵဝ်ႇၵပ်းလူၺ်ႈပၢင်တိုၵ်းၵမ်ႇပူးၶျႃး တင်းထႆးၼႆႉ ၽၢႆႇထႆးၶႃႈ ၸွမ်ၽွင်းလူင်မိူင်းထႆး ၼၢႆးဢၼုထိၼ်း ဢွၵ်ႇမႃးလၢတ်ႈဝႃႈ လွင်ႈတႃႇတေဢုပ်ႇဢူဝ်းငူပ်ႉငီႉၵၼ် ၵိုတ်းပၢင်တိုၵ်းၼႆႉ ဢမ်ႇပဵၼ်လႆႈယဝ်ႉ ဢိုတ်းပႅတ်ႈသဵၼ်ႈတၢင်းမၼ်းမူတ်းယဝ်ႉ ဝႃႈၼႆၶႃႈ။ ယွၼ်ႉပိူဝ်ႈၽၢႆႇၵမ်ႇပူးၶျႃးၼႆႉ ယႃႉလူႉလႅဝ်ပႅတ်ႈၵႂၢမ်းမၼ်ႈၶဝ် လၢႆပႃႈလၢႆၵမ်း ဝႃႈၼႆၶႃႈၼႃႇ။ ဢမ်ႇဝႃႈထရမ်ႉႁိုဝ် ဢမ်ႇဝႃႈဢၼ်ဝႃႈ ဢၼ်ပဵၼ်ႁူဝ်ပဝ်ႈၸုမ်းမိူင်းဢႃႇသီႇယၼ်ႇၸိူဝ်းၼႆႉ မႃးႁႄႉႁၢမ်ႈၵေႃႈ ဢမ်ႇမီးၽွၼ်း ဢမ်ႇမီးလွင်ႈလီသင်ယဝ်ႉၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽၢႆႇၵမ်ႇပူးၶျႃးၼႆႉ မၼ်းပဵၼ်ၽူႈၶဵၼ်ႁဝ်းၵႂႃႇပႅတ်ႈယဝ်ႉ ၶဝ်ၼႆႉဢဝ်ၸိူင်ႉႁိုဝ်ၵေႃႈဢမ်ႇလႆႈယဝ်ႉ လိူဝ်ႁႂ်ႈတိုၵ်းၼၼ်ႉၶႃႈၼေႃႈ။ ဢဝ်ဢွၵ်ႇမႃးလၢတ်ႈဝႃႈၼင်ႇၼႆၶႃႈ။ ယွၼ်ႉၼၼ်လႄႈ ပၢင်တိုၵ်းၼႆႉလႄႈဝႃႈ တႄႉၵေႃႈတေပဵၼ်ႁၢဝ်ႈႁႅင်းယူႇၶႃႈၼႃႇ။ ၶၢဝ်ႇ BBC တႄႉၵေႃႈဢွၵ်ႇမႃး ယွၼ်ႉပိူဝ်ႈပၢင်တိုၵ်းၼႂ်းဝၼ်းမိူဝ်ႈၼႆႉသေ ႁဵတ်းႁႂ်ႈၵူၼ်းမိူင်းၵမ်ႇပူးၶျႃး လူႉတၢႆၵႂႃႇယဝ်ႉသီႇၵေႃႉ ဢၼ်လႆႈမၢတ်ႇၸဵပ်းၵေႃႈမီးၵႂႃႇယဝ်ႉၵဝ်ႈၵေႃႉ ဝႃႈၼႆၶႃႈ။ ၼႆႉၵေႃႈ BBC တႅမ်ႈမႃးၼင်ႇၼႆ။ ၵမ်းၼႆႉမႃးထွမ်ႇတူၺ်းၼႂ်းၶၢဝ်ႇၼႆႉၽွင်ႈၶႃႈ ၶိတ်ႉသိတ်ႉမီႇတီႇယႃႇ ဢေႃႈ People's Spring တႅမ်ႈမႃးဝႃႈ ၼႂ်းၸႄႈဝဵင်းသိၼ်ႉၵူးၼႆၶႃႈ ၼၢင်းယိင်း 30 ၵေႃႉၼႆၶႃႈ ၽွင်းတိုၵ်ႉႁဵတ်းၵၢၼ်ယူႇၼႂ်းသူၼ်ၼႂ်းႁႆႈၼၼ်ႉ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် မႃးၺွပ်းၵႂႃႇ ဝႃႈၼႆၶႃႈၼႃႇ။ လွင်ႈတၢင်းမၼ်းတႄႉၵေႃႈ မိူဝ်ႈပူၼ်ႉမႃးလၢႆဝၼ်းၼႆႉ မၼ်းမီးၵူၼ်းမႃးႁၢင်ႈမၢၵ်ႇၼိူဝ်သဵၼ်ႈတၢင်း ယႃႉလူႉလႅဝ်ပႅတ်ႈသၢႆလူတ်ႉၵႃး ထႅဝ်လူတ်ႉၵႃးသိုၵ်းမၢၼ်ႈၶဝ် ဢၼ်လတ်းၽၢၼ်ႇမႃးၼၼ်ႉ ဝႃႈၼႆၶႃႈ။ ထႅင်ႈထိူမ်ႁေၵေႃႈ မႃးၺွပ်းၵႂႃႇ ၼၢင်းယိင်းဢၼ်တိုၵ်ႉႁဵတ်းၵၢၼ်ၼႂ်းသူၼ်ၼႂ်းႁႆႈယူႇ 30 ၵေႃႉပၢႆၼႆႉ ဝႃႈၼႆၶႃႈၼႃႇ။ ပူၼ်ႉမႃးၼႂ်းဝၼ်းထီႉ 6 တီႇသႅမ်ႇပႃႇ ပူၼ်ႉမႃးၼႆႉ ဝႃႈၼႆၶႃႈ။ ထၢင်ႇဝႃႈပဵၼ်ၼၢင်းယိင်းႁေ ဢမ်ႇၺွပ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈ ၺွပ်းၵႂႃႇၽူႈၸၢႆးတႄႉၵေႃႈ ယွၼ်ႉပိူဝ်ႈဝႃႈ ၵူဝ်မႃးၺွပ်းၶျေႃးလႄႈ ပၢႆႈဝႆႉဢွၼ်တၢင်းၼႆၶႃႈ။ ဢမ်ႇတၼ်းၺွပ်းၺႃး ၵိုတ်းၼၢင်းယိင်းဝႆႉ ၵူၺ်းၵႃႈ ၼၢင်းယိင်းၵေႃႈ ဢမ်ႇလွတ်ႈၺွပ်းၵႂႃႇ ဢဝ်ၸိူၵ်ႈမတ်ႉမိုဝ်းႁွင်ႉၵႂႃႇ ပေႃးပဵၼ်ထႅဝ်ပဵၼ်တွႆႇလူင်းဝႆႉ ဝႃႈၼႆၶႃႈၼႃႇ။ ပၢင်တိုၵ်းၼႂ်းမိူင်းၵုတ်ႈတႄႉၵေႃႈ ယင်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်း ဢမ်ႇၸႂ်ႈၼႂ်းဝဵင်းမၼ်း ၵူၺ်းၵႃႈ တၢင်းၼွၵ်ႈမၼ်းၸိူဝ်းၼႆႉ ဝႃႈၼႆၶႃႈ။ ၸွမ်းဝၢၼ်ႈၸွမ်းသူၼ်ၸိူဝ်းၼႆႉ ပဵၼ်ယူႇလၢႆပႃႈလၢႆၽၢႆႇ ဝႃႈၼႆၶႃႈ။ ၵမ်းၼႆႉသမ်ႉ တေမီးထႅင်ႈၶၢဝ်ႇ Popular News Channel ၸွပ်ႇထၢမ် တွင်ႈထၢမ်တီႈႁူဝ်ပဝ်ႈလူင် လုင်းၸၢႆးဢပဝ်း ဢၼ်ပဵၼ်ႁူဝ်ပဝ်ႈပႃႇတီႇသိုပ်ႇၽိူၵ်ႇဝႃႈ သင်ၸိူဝ်ႉဝႃႈ ပႃႇတီႇသိုပ်ႇၽိူၵ်ႇၼႆႉ ၶဝ်ႈမိူဝ်းၶႄႉသဵင်လိူၵ်ႈတင်ႈယဝ်ႉ ပႄႉၵႂႃႇႁေ ၽႅဝ်ၵႂႃႇၼႂ်းသၽႃးလုတ်ႉတေႃႇၼႆၸိုင် တေႁဵတ်းသင်ပၼ်ပိူင်လူင်မၼ်း ဢၼ်ပဵၼ်တႃႇၵူၼ်းမိူင်း ဝႃႈၼႆၶႃႈ။ ၶေႃႈတွပ်ႇလုင်းၸၢႆးဢပဝ်းႁဝ်းတႄႉၵေႃႈ တွပ်ႇဝႃႈ ပႃႇတီႇသိုပ်ႇၽိူၵ်ႇၼႆႉ ပဵၼ်ပႃႇတီႇဢၼ်ႁၵ်ႉၵူၼ်းမိူင်း တေႁဵတ်းၵၢၼ်ပၼ်တွၼ်ႈတႃႇၵူၼ်းမိူင်းၵူၺ်း။ ပႃႇတီႇၼႆႉ တိုၼ်းတေဢမ်ႇႁဵတ်းႁႃ လွင်ႈႁႃတႃႇပုၼ်ႈသုၼ်ႇတူဝ်ၵူၺ်းၼႆၶႃႈၼႃႇ၊ ဢမ်ႇၸႂ်ႈပႃႇတီႇဢၼ်ႁၼ်ပုၼ်ႈသုၼ်ႇတူဝ် ဝႃႈၼႆၶႃႈ။ ၶၢဝ်ႇၶႃႈၵေႃႈ တေမီးမွၵ်ႈၼႆႉၶႃႈၼႃႇ၊ ၶၢဝ်းယၢမ်းၶႃႈၵေႃႈ တဵမ်ယဝ်ႉလႄႈၶႃႈ၊ လႆႈလိုဝ်ႈဝႆႉမွၵ်ႈၼႆႉၵွၼ်ႇ။ ၵမ်းၵတ်းၵမ်းမႆႈၼႆၶႃႈၼေႃႈ။ ပၢႆးယူႇလီၵေႃႈ ၾၢင်ႉၵၼ်ၽွင်ႈၶႃႈၼႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်းသေၵမ်းၶႃႈ။ မႂ်ႇသုင်ၶႃႈ။